မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈ ဢမ်ႇလႆႈမႃး ထၢႆႇထွတ်ႈသူတ်း ႁိုင်ယဝ်ႉ ၵေႃႈ မိူဝ်ႈၼႆႉၵေႃႈ ၸႂ်ထိုင် ပေႃႈမႄႈပီႈၼွင်ႉႁဝ်းၶဝ် လႄႈ ဢွၵ်ႇမႃးလၢတ်ႈတေႃႇၵၼ်ၶႃႈၼေႃႈ။ ဢွၵ်ႇမႃးလၢတ်ႈတေႃႇၵၼ် တွင်ႈတၵ်ႉၵၼ် ၵေႃႈ ဢၼ်ၸႂ်ထိုင် ၶႃႈၵေႃႈတေမီးၼႃႇ၊ ၶႃႈၵေႃႈၸႂ်ထိုင်သူၸဝ်ႈၵူႈၵေႃႉ ၵေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈၼေႃႈ။ ယွၼ်းသူးဢဝ် ပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵေးၸူး ပိုင်ႈၵုင်ႇသြႃႇသမႃးၸဝ်ႈတူၼ်ၶူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵေးၸူး ပိုင်ႈၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ ၵုမ်းၶွင်းမုင်းၶိင်း ႁႂ်ႈသူၸဝ်ႈ ႁႂ်ႈႁဝ်းၸဝ်ႈ ၵူႈၵေႃႉၵူႈၵူၼ်းၼႃႇ သူၸဝ်ႈႁဝ်းၸဝ်ႈတင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈၵတ်းယဵၼ်ၶျၢမ်းသႃႇ ႁႂ်ႈလွတ်ႈၽေးလွတ်ႈယၢၼ် ႁႂ်ႈၽေးၵၢင်းယၢၼ်ၵၢင်း ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈမီးဢႃႇယုယိုၼ်းယၢဝ်း ပၢႆးယူႇလီ ၶႅမ်ႉ သိုဝ်ႈၽႂ်တၼ်းမၼ်းသေၵမ်း တီႈၶႃႈၼေႃႈ။ ၵေႃႈပဵၼ်ၶေႃႈၵႂၢမ်း ဢမ်ႇလႆႈႁူပ်ႉၵၼ်ႁိုင်ၵေႃႈ ပဵၼ်ၶေႃႈၵႂၢမ်းတွင်ႈတၵ်ႉၵၼ်ၶႃႈ။ မိူဝ်ႈၼႆႉၵေႃႈ တေဢဝ်ၵႂၢမ်းသၢမ်ၶေႃႈ မႃးတွၼ်ႈဝႆႉ ၽူႈထွမ်ႇငိၼ်းႁဝ်းၶဝ် ၼႂ်းသၢမ်ၸုမ်းၼႆႉ လၢတ်ႈဝႆႉဝႃႈ ၵူၼ်းႁဝ်းၶႃႈၼႆႉ မိူၼ်ႁူပ်ႉၺႃးလွင်ႈ ပရိယေႇမႃႇယႃႇၵူၺ်းၼႆဝႃႈ။ ပဵၼ်ႁိုဝ်ဝႆႉလႃႇ ပရိယေႇမႃႇယႃႇၼႆႉၼႆ။ ပရိယေႇမႃႇယႃႇၼႆႉ ၵႂၢမ်းတႆးႁဝ်းၵေႃႈဝႃႈ တေပွင်ႇၶႃႈၼေႃႈ မႃႇယႃႇၼႆႉ။ မီးၵူၼ်းၵေႃႉၼိုင်ႈၶႃႈ မိူဝ်ႈၵွၼ်ႇၼႆႉ ပဵၼ်ၸဝ်ႈပဵၼ်ၶုၼ် ႁႄႈလႄႈ လႆႈၵႂႃႇပၼ်သၽေႃးတြႃး ပေႃးဝႃႈ ၶဝ်ႈၽၵ်းတူၵႂႃႇၵေႃႈ ပိူၼ်ႈၵေႃႈႁွင်ႉဝႃႈ မႃးတၢင်းၼႆႉၶႃႈ ၵႂႃႇတၢင်းၼႆႉၶႃႈ ၶဝ်ႈမႃးၶႃႈ မီးၵူၼ်းႁပ်ႉတွၼ်ႈ။ ပေႃးၵႂႃႇႁွတ်ႈတီႈၼင်ႈၵေႃႈ မီးၵူၼ်းဢဝ် ၵွၵ်းၼမ်ႉၼဵင်ႈ ၵွၵ်းၵႃႇၽီႇ မႃးတမ်းပၼ် ၼမ်ႉၵတ်းမႃးတမ်းပၼ်။ မိူဝ်ႈၽွင်းၸိူင်ႉၼၼ်ၼၼ်ႉ ပဵၼ်ၽွင်းႁဝ်း ပဵၼ်ၸဝ်ႈပဵၼ်ၶုၼ် ႁဝ်းၵေႃႈဢမ်ႇမုင်ႈမွင်း မၼ်းၵေႃႈပဵၼ်မႃးႁင်းၵူၺ်း။ ႁဝ်းၵေႃႈဢမ်ႇလႆႈၸႂ်ႉ ႁႂ်ႈပိူၼ်ႈမႃးတမ်းၼမ်ႉၵတ်း ၼမ်ႉယဵၼ် ၼမ်ႉၵႃႇၽီႇ ၼမ်ႉၼဵင်ႈ ၸိူဝ်းၼႆႉ ႁဝ်းၵေႃႈဢမ်ႇလႆႈၸႂ်ႉ ပိူၼ်ႈမႃးတမ်းႁင်းၵူၺ်း။ ၶဝ်ႈၽၵ်းတူ ပိူၼ်ႈႁွင်ႉဝႃႈ ၶဝ်ႈမႃးၶႃႈလႄႈၼႆ ႁဝ်းၵေႃႈဢမ်ႇလႆႈၸႂ်ႉပိူၼ်ႈႁပ်ႉတွၼ်ႈ ၵေႃႈပိူၼ်ႈၵေႃႈ မီးၸႂ်ၶႂ်ႈႁပ်ႉတွၼ်ႈႁင်းၵူၺ်း။ ၶၢဝ်းၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈ ၶၢဝ်းပဵၼ်ၸဝ်ႈပဵၼ်ၶုၼ် ၽွင်းယၢမ်းပဵၼ်ၸဝ်ႈပဵၼ်ၶုၼ်။ ၵူၺ်းၵႃႈ ၶၢဝ်းယၢမ်းပဵၼ်ၸဝ်ႈပဵၼ်ၶုၼ်ၼၼ်ႉၵေႃႈ မိူၼ်ၼင်ႇမွၵ်ႇၵီႈၼၼ်ႉၸႃႉ၊ မိူၼ်မွၵ်ႇၵီႈ မီးမိူဝ်ႈၵူႈ မီးမိူဝ်ႈၵီႈ ၵီႈယဝ်ႉၵေႃႈ ၶိုၼ်းၸွပ်ႇ ႁႄႈလႄႈ ႁူင်ႈၵႂႃႇ။ ယႃႇထူးၵူၼ်းႁဝ်းၵေႃႈ မိူၼ်ၵၼ်။ ၵမ်းၼႆႉ ၵူၼ်းၵေႃႉလဵဝ်ၵၼ်ၶႃႈ။ ပေႃးဝႃႈ ထဝ်ႈမႃး ၵႄႇမႃး ဢႃႇယုယႂ်ႇမႃး ပေႃးၼႆ သမ်ႉၶိုၼ်းမီးၵူၼ်း ၶုၵ်းၸႂ်လႆႈသေလႄႈ ႁွင်ႉၽိတ်ႈမွၵ်ႇၵႂႃႇ ပၼ်သၽေႃးတြႃးထႅင်ႈ။ ၶိုၼ်းလႆႈၵႂႃႇပၼ်သၽေႃးတြႃးထႅင်ႈ တီႈၼၼ်ႈ မိူၼ်ၵၼ်ၼင်ႇၵဝ်ႇၶႃႈ။ ၵူၺ်းၵႃႈ မိူဝ်ႈပဵၼ်ၵူၼ်းၼုမ်ႇၼႆႉ ပဵၼ်ၸဝ်ႈပဵၼ်ၶုၼ် မီးၵၢမ်ႇမီးမုၼ် မီးၵူၼ်းႁပ်ႉတွၼ်ႈ။ ၵမ်းၼႆႉ ပေႃးဝႃႈ ဢမ်ႇပဵၼ်ၶုၼ်ယဝ်ႉ ၶုၼ်ပဵၼ်ဢႃႉ ပဵၼ်ၵူၼ်းႁိူၼ်းယူဝ်းယူဝ်းႁေၵႂႃႇ ပဵၼ်ၵူၼ်းထဝ်ႈႁေၵႂႃႇ ပေႃးၼႆ တင်ႈတႄႇဢဝ်တီႈၽၵ်းတူ ၶဝ်ႈၵႂႃႇၵေႃႈ ဢမ်ႇမီးၽႂ်ႁပ်ႉတွၼ်ႈႁေၵေႃႈ ၶဝ်ႈမႃးၶႃႈလႄႈၼႆၵေႃႈ ဢမ်ႇမီး၊ ပႆတၢင်းၼႆႈၶႃႈၼႆၵေႃႈ ဢမ်ႇမီး၊ ၼင်ႈတီႈၼႆႈၶႃႈၼႆၵေႃႈ ဢမ်ႇမီး။ ၵူၼ်းတေမႃးတမ်း ၼမ်ႉၵတ်း ၼမ်ႉၼဵင်ႈ ၼမ်ႉၵႃႇၽီႇၵေႃႈ ဢမ်ႇမီးႁေၵေႃႈ။ ပေႃးဝႃႈ ၶႂ်ႈၵိၼ်ၼမ်ႉ ပေႃးၼႆၵေႃႈ လႆႈဢဝ်ၵွၵ်း ၵႂႃႇတုင်းဢဝ်ႁင်းၵူၺ်း တီႈပိူၼ်ႈတမ်းၶႅၵ်ႇဝႆႉ။ ပေႃးၶႂ်ႈၵိၼ်ၵႃႇၾီႇၼႆၵေႃႈ လႆႈၵႂႃႇဢဝ်ၵွၵ်းႁႂ်ႈလႆႈ ၶေႃၵိၼ်ၵႃႇၾီႇႁင်းၵူၺ်း တီႈဢၼ်ထၢတ်ႈပူး သဵပ်ႇၾႆးၾႃႉဝႆႉ။ ပဵၼ်ၸိူင်ႉၼႆ။ ၵူၼ်းၵေႃႉလဵဝ်ၵၼ် ၼႂ်းၸၢတ်ႈပၢၼ်လဵဝ်ၵၼ် ၵူၺ်းၵႃႈ လွင်ႈလႅၵ်ႈလၢႆႈၼၼ်ႉ ႁၼ်သိုဝ်ႈၼႃႈတၼ်းတႃ။ ဢၼ်ၼႆႉပဵၼ် ၽဝၸၢတ်ႈပၢၼ်ပဵၼ်ၶုၼ် လႄႈ ဢမ်ႇၸႂ်ႈၶုၼ်။ ပေႃးမိူဝ်ႈပဵၼ်ၶုၼ်ၼႆႉ ပေႃးလူင်းၵႃး ၵေႃႈမီးၵူၼ်းမႃးႁပ်ႉတွၼ်ႈယဝ်ႉ၊ ၶဝ်ႈၽၵ်းတူ ၵေႃႈမီးၵူၼ်းႁပ်ႉတွၼ်ႈယဝ်ႉ၊ တီႈၼင်ႈ ၵေႃႈမီးၵူၼ်းမႃး တမ်းၼမ်ႉၵတ်း ၼမ်ႉၼဵင်ႈ ၼမ်ႉၵႃႇၾီႇ တမ်းပၼ်ၵမ်းလဵဝ်။ မိူဝ်ႈၶိုၼ်ႈပၼ်သၽေႃးတြႃး ၵေႃႈမီးၵူၼ်းဢဝ်ၼမ်ႉၵတ်း ဢမ်ႇၼၼ်ၵေႃႈ ၼမ်ႉၵႃႇၾီႇ ၼမ်ႉၼဵင်ႈ မႃးတမ်းဝႆႉပၼ်ၸွမ်း။ ၵူၺ်းၵႃႈ ပေႃးဝႃႈပၢၼ်ၶုၼ်မူတ်းၵႂႃႇယဝ်ႉၼႆ ဢမ်ႇလႆႈႁဵတ်းယဝ်ႉ ၶုၼ် ဢသၢၵ်ႈ 60 ပၢႆ ပိူၼ်ႈဢဝ်ယဝ်ႉၼႆၵေႃႈ ၶိုၼ်းလႆႈၵႂႃႇပၼ်သၽေႃးတြႃး တီႈၼၼ်ႈၼင်ႇၵဝ်ႇ တီႈလဵဝ်ၵၼ်။ ၵူၺ်းၵႃႈ လွင်ႈႁပ်ႉတွၼ်ႈ ဢၼ်ႁဝ်းႁူပ်ႉၺႃးမိူဝ်ႈၼုမ်ႇၼၼ်ႉ ႁႃလၢႆၵႂႃႇၶႃႈယဝ်ႉ။ ဢမ်ႇမီးၽႂ်ႁပ်ႉတွၼ်ႈ။ ဢၼ်ၼႆႉပဵၼ် ပိူၼ်ႈႁွင်ႉဝႃႈ ယႃႇထူး ဢမ်ႇၼၼ်ၵေႃႈ ၸၼ်ႉ ၵေႃႈပဵၼ် မႃႇယႃႇ ပရိယေႇမႃႇယႃႇ မဵဝ်းၼိုင်ႈ ၼႃႇ၊ ပရိယေႇမႃႇယႃႇ မဵဝ်းၼိုင်ႈၵူၺ်း။ မၼ်းၵေႃႈ ဢမ်ႇယူႇၸွမ်းႁဝ်း လႄႈ ဢမ်ႇၵႂႃႇၸွမ်းႁဝ်းလႆႈ တေႃႇၸူဝ်ႈသုတ်းပၢၼ်။ ဢၼ်ၼႆႉ ပဵၼ်လွင်ႈၸၼ်ႉ ယႃႇထူး။ ၵႃႈၼႆႉ ဢႃႇၸၢၼ်ႇၶူင်ပဵင်းၼႆႉ မိူဝ်ႈမၼ်းပဵၼ်တၢင်းပဵၼ် ဢႃႇယု 54 ပီသေလႄႈ မၼ်းတေလႆႈ သဵင်ႈၵၢမ်ႇသုတ်းမုၼ်ယဝ်ႉၼႆ မၼ်းႁူႉတူဝ်မၼ်းဝႃႈ တေဢမ်ႇယူႇလႆႈယဝ်ႉ တေလႆႈ ထိုင်ဝၼ်းတေလႆႈၽၢတ်ႇ ၶုၼ်ႁေႃၶမ်း လဝ်ႈပီဢႃႉ။ မၼ်းၵေႃႈလၢတ်ႈဝႃႈ ၶႃႈႁဝ်းၶႃႈ ၶတ်းၸႂ် ပဵၼ်ၽူႈၼမ်းသိုၵ်း ၶိုၼ်ႈတိုၵ်းၼႃႈသိုၵ်း ၵူၺ်းၵႃႈ ဢမ်ႇဢွင်ႇ ဢမ်ႇႁူပ်ႉသိမ်းလႆႈ ၼင်ႇၶုၼ်ႁေႃၶမ်းႁဝ်းၶႂ်ႈပဵၼ်။ ၶုၼ်ႁေႃၶမ်းႁဝ်းၶႂ်ႈ ဝၢၼ်ႈမိူင်း ပဵၼ်ၽႅၼ်ႇလဵဝ်ၵၼ် ဢမ်ႇလူဝ်ႇၸႅၵ်ႇၽႄ ပဵၼ်မိူင်းလဵၵ်ႉမိူင်းၼွႆႉ လူဝ်ႇလႆႈပဵၼ် ဝၢၼ်ႈမိူင်းၽႅၼ်ႇလဵဝ်ၵၼ် ၸိုင်ႈလဵဝ်ၵၼ် မိူင်းလဵဝ်ၵၼ် ဢၼ်ၸဝ်ႈႁေႃၶမ်းႁဝ်းၶႂ်ႈပဵၼ်ၼၼ်ႉ ၶႃႈႁဵတ်းဢမ်ႇဢွင်ႇၶႃႈ။ ၵွပ်ႈပိူဝ်ႈပၢႆးယူႇလီ ဢမ်ႇတဵမ်ထူၼ်ႈလႄႈ ၶႃႈႁဵတ်းဢမ်ႇလႆႈ ထိုင်တီႈထိုင်လႅၼ်ၶႃႈ။ မၼ်းလၢတ်ႈၸိူင်ႉၼၼ် ယဝ်ႉၵေႃႈ မၼ်းၸဝ်ႈလၢတ်ႈဝႆႉၵႂၢမ်းသၢမ်ၶေႃႈဝႃႈ လဵၵ်းၵူတ်ႉ ပိူၼ်ႈဢဝ်ႁဵတ်းၶဵဝ်း၊ မႆႉၵူတ်ႉ ပိူၼ်ႈဢဝ်ႁဵတ်းဢႅၵ်ႇ၊ ၵူၼ်းၸႂ်ၵူတ်ႉ မီးတီႈလႂ် တိုၼ်းလီ။ ၼႆႉပဵၼ်ၶေႃႈၵႂၢမ်းသၢမ်ၶေႃႈ တီႈဢႃႇၸၢၼ်ႇၶူင်ပဵင်း လၢတ်ႈဝႆႉ မိူဝ်ႈမၼ်းတေၽၢတ်ႇမိူင်းၵူၼ်းၵႂႃႇၼၼ်ႉ။ မိူဝ်ႈၼႆႉ ပေႃးႁဝ်းမႃးတူၺ်း ၶေႃႈၵႂၢမ်းဢႃႇၸၢၼ်ႇၶူင်ပဵင်း ၽူႈမီးပိုၼ်ႉႁူႉပၢႆးႁၼ် ၽူႈမီးၼမ်ႉၵတ်ႉပိင်ႇၺႃႇ ဢၼ်လႆႈ ပဵၼ်ၽူႈဝၢင်းၽႅၼ်သိုၵ်း ပၼ်ၸဝ်ႈႁေႃၶမ်းလဝ်ႈပီႇၼၼ်ႉ လႆႈႁဵတ်းဝႆႉပၼ်ၼၼ်ႉ မၼ်းသွၼ်ႁႂ်ႈႁဝ်းၶႃႈၵိူတ်ႇပဵၼ်ၵူၼ်းၼႃႇ ႁႂ်ႈႁဝ်းႁူႉႁၼ် ႁႂ်ႈႁဝ်းမီးသတိဝႃႈ မိူဝ်ႈႁဝ်းပဵၼ်ၵူၼ်း မိူဝ်ႈႁဝ်းႁဵတ်းလႆႈ ၵေႃႈႁဝ်းလူဝ်ႇၶတ်းၸႂ်ႁဵတ်း။ ယဝ်ႉၵေႃႈ မိူဝ်ႈႁဝ်းမီးၸၼ်ႉၼႃႇ မိူဝ်ႈႁဝ်းမီးၸၼ်ႉ လွင်ႈႁပ်ႉတွၼ်ႈ လွင်ႈၸွႆႈလိူဝ် ၵူႈပၢႆးပၢႆး ၵူႈၽၢႆႇၽၢႆႇၼႆႉ ဢမ်ႇမုင်ႈမွင်း ဢမ်ႇလႆႈၸႂ်ႉပိူၼ်ႈ ဢမ်ႇလႆႈယွၼ်း မၼ်းၵေႃႈပဵၼ်မႃး။ ၵူၺ်းၵႃႈ ပေႃးပၢၼ်ၶုၼ်သဵင်ႈၵႂႃႇ ပေႃးထိုင်ၶိင်ႇႁဵတ်းၵၢၼ်လႆႈယဝ်ႉ ပေႃးၼႆ ၵူႈမဵဝ်းၵူႈမဵဝ်းၼၼ်ႉ ၶိုၼ်းၵႂႃႇထိုင် ၼႂ်းမိုဝ်းပိူၼ်ႈ တၢင်ႇၵေႃႉ ဢၼ်ပိူၼ်ႈမႃးႁဵတ်းၵၢၼ်လႆႈၼၼ်ႉၵူၺ်း။ ၵမ်းၼႆႉ ၽူႈမၢၵ်ႈမီးလူင် ဢၼ်လိုဝ်းလင်လိူဝ်ပိူၼ်ႈၼႂ်းမိူင်းၶႄႇ ၸိုဝ်ႈႁွင်ႉဝႃႈ ၸဵၵ်ႉမႃႇ။ ၸဵၵ်ႉမႃႇၼႆႉ သွၼ်ၶေႃႈၵႂၢမ်းႁႂ်ႈႁူႉၸၵ်းတူဝ် မီးယူႇၶေႃႈၼိုင်ႈ ႁႂ်ႈၽူႈထွမ်ႇငိၼ်းႁဝ်းၶဝ် တေလႆႈတွင်းႁႄႉလႄႈ ၵဵပ်းပဵၼ်ၶေႃႈ ပၼ်သတိ။ ၵူၼ်းႁဝ်းယူႇတီႈလႂ်ၵေႃႈယဝ်ႉ လူဝ်ႇလႆႈမီးသတိၼႃႇ၊ လူဝ်ႇလႆႈမီးသတိ။ ယႃႇပေၸႂ်ႉ ၸႂ်လေႃးၽ ၸႂ်တေႃးသ။ ပေႃးႁဝ်းမီးၸႂ်လေႃးၽ ပေႃးႁဝ်းမီးၸႂ်တေႃးသၼႆႉ ၸႂ်လေႃးၽ ၸႂ်တေႃးသၼႆႉ တေၵႂႃႇႁူမ်ႇ သတိပိင်ႇၺႃႇ။ ၵူၼ်းၵေႃႉလႂ်မီးလေႃးၽယႂ်ႇ တေႃးသယႂ်ႇၵေႃႈၼႆ ၶဝ်ဝူၼ်ႉသင်ၵေႃႈ ဢမ်ႇဢွၵ်ႇသေမဵဝ်း။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈလေႃးၽ ၵွပ်ႈပိူဝ်ႈတေႃးသၼၼ်ႉ ၵႂႃႇႁူမ်ႇပႅတ်ႈ သတိပိင်ႇၺႃႇ။ ပေႃးဝႃႈၶႂ်ႈမီးသတိပိင်ႇၺႃႇ ပေႃးၼႆၸိုင် တေလႆႈဢဝ်သတိပိင်ႇၺႃႇၼႆႉ ထိင်းၸႂ်လႆႈ။ ၵူၼ်းၵေႃႉလႂ်ထိင်းၸႂ်လႆႈ ၵူၼ်းၵေႃႉၼၼ်ႉ ပဵၼ်ထီႉၼိုင်ႈၶႃႈ။ ၵူၼ်းၵေႃႉလႂ်ထိင်းၸႂ်လႆႈ ၵူၼ်းၵေႃႉၼၼ်ႉပဵၼ်ထီႉၼိုင်ႈ။ ဢမ်ႇၸႂ်ႈဝႃႈ ၵူၼ်းၵေႃႉလႂ်ၸူပ်းႁဵၼ်းသုင်ထိုင်ၸၼ်ႉၸွမ် ယဝ်ႉလႄႈပဵၼ်ထီႉၼိုင်ႈ၊ ဢၼ်ၼၼ်ႉဢမ်ႇၸႂ်ႈၶႃႈ၊ ဢမ်ႇၸႂ်ႈလႃးလႃး။ ႁဵၼ်းသုင်ၵေႃႈယဝ်ႉ ဢမ်ႇႁဵၼ်းသုင်ၵေႃႈယဝ်ႉ ၵူၼ်းၵေႃႉလႂ်ထိင်းၸႂ်လႆႈ မီးသတိပိင်ႇၺႃႇ ဢမ်ႇပၼ်လေႃးၽ ဢမ်ႇပၼ်တေႃးသ ႁူမ်ႇငမ်းၼိူဝ်သတိပိင်ႇၺႃႇ ၵေႃႉၼၼ်ႉၼႃႇ ပဵၼ်ထီႉၼိုင်ႈ၊ ပဵၼ်ထီႉၼိုင်ႈၶႃႈ။ ဢၼ်ၼႆႉပဵၼ်ၶေႃႈၵႂၢမ်းၵူၼ်းဢၼ်မီးမၢၵ်ႈမီးလိူဝ်ပိူၼ်ႈႁေလႄႈ လၢတ်ႈပၼ်ၵူၼ်းမိူင်းႁႂ်ႈလႆႈၵဵပ်းဢဝ်ပဵၼ်လွၼ်ႉမွၼ်းၵႂၢမ်းၼႆၶႃႈ။ သမ်ႉမီးထႅင်ႈၶေႃႈၼိုင်ႈ မၼ်းၸဝ်ႈဝႃႈ ငိုၼ်း ဢမ်ႇၸႂ်ႈၶွင်ႁဝ်း။ ငိုၼ်းၼႆႉ မၼ်းလႅၵ်ႈလၢႆႈမိုဝ်းႁေလႄႈ မုၼ်ၵၼ် ပိၼ်ႇၵၼ် ၸႂ်ႉတိုဝ်းၵႂႃႇ။ ၵမ်းၵႂႃႇမီးတီႈပိူၼ်ႈ ၵမ်းမႃးမီးတီႈႁဝ်း။ ငိုၼ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ ႁဝ်းမီးႁိူၼ်း တိုၵ်ႉဢုတ်ႇတိုၵ်ႉဝႃး 8 ၸၼ်ႉ 15 ၸၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း။ ႁဝ်းမီးၵႃး ၵႃးႁဝ်းသိုဝ်ႉပဵၼ် 3 လၢၼ်ႉ ၼႆၵေႃႈယဝ်ႉ မၼ်းဢမ်ႇၸႂ်ႈၶွင်ႁဝ်း။ ၵူၼ်းမီးႁိူၼ်းတႅၵ်ႈဢုတ်ႇ 15 ၸၼ်ႉၵေႃႈယဝ်ႉ ပေႃးတၢႆၵႂႃႇယဝ်ႉ ပိူၼ်ႈၵေႃႈမႃးယူႇ ပဵၼ်ၶွင်ပိူၼ်ႈလႆႈ။ ၵူၼ်းမီးငိုၼ်းၼမ်ၵႃႈႁိုဝ်ၵေႃႈယဝ်ႉ ငိုၼ်းၼၼ်ႉ ပေႃးႁဝ်းတၢႆၵႂႃႇ မၼ်းၵေႃႈပဵၼ်ငိုၼ်းပိူၼ်ႈ။ ၵူၼ်းမီးၶမ်း ၵူၼ်းမီးဢုၵ်ႉၸႃႇၼမ်ၵေႃႈ ပေႃးတၢႆၵႂႃႇၵေႃႈ ၶမ်းဢုၵ်ႉၸႃႇၶဝ်ပဵၼ်ၶွင်ပိူၼ်ႈ။ ၵူၼ်းမီးၵႃး ဢၼ်သိုဝ်ႉမႃးပဵၼ် 3 လၢၼ်ႉ 5 လၢၼ်ႉၵေႃႈ ၵၢၵ်ႇသေႃးဢၼ်ႁဝ်းယိပ်းၼၼ်ႉ ပေႃးတၢႆယဝ်ႉၼႆ ပိူၼ်ႈပၼ်ၵႂႃႇၸွမ်း ၵေႃႈ ၵူၼ်းတၢင်ႇၵေႃႉၵေႃႈ မႃးဢဝ်ၵႂႃႇ ၵၢၵ်ႇသေႃးၼၼ်ႉၵႂႃႇ ၽုၺ်ႇသေႃးႁႂ်ႈလႄႈ ႁေႃႈၸႂ်ႉတိုဝ်းၵႂႃႇ ပဵၼ်ၵႃးပိူၼ်ႈပႅတ်ႈ။ ပေႃးထၢမ်ဝႃႈ ဢၼ်လႂ်လႃႇ လမ်ႇလွင်ႈလိူဝ်ပိူၼ်ႈ ၼႂ်းၽဝၵူၼ်း ပေႃးၼႆတႄႉ ၸဵၵ်ႉမႃႇလၢတ်ႈဝႃႈ ၵူၼ်းၵေႃႉလႂ် မီးပၢႆးယူႇလီၶႅမ်ႉ၊ ၵူၼ်းၵေႃႉလႂ် မေႃမီးပၢႆးၸႂ်လီ ၵူၼ်းၵေႃႉၼၼ်ႉ ပဵၼ်ထီႉၼိုင်ႈ။ ၵူၼ်းၵေႃႉမေႃလုမ်းလႃးတူဝ် ယူႇလီတႃႇသေႇလႄႈ ဢမ်ႇမီးယေႃးၵႃႇ ဢသၢၵ်ႈယိုၼ်းယၢဝ်း ၵေႃႉၼၼ်ႉၶႃႈ ပဵၼ်ထီႉၼိုင်ႈ။ ၵမ်းၼႆႉ ၼႂ်းသၢမ်ၸုမ်းၼႆႉ တေမီးထႅင်ႈ ပိူၼ်ႈႁွင်ႉဝႃႈ ၵူၼ်းၶႅၼ်ႇ ၵိူတ်ႇမႃးမိူဝ်ႈလဵဝ်ၵၼ်ၼႆႉ မီးသၢမ်ၵေႃႉ။ ၵေႃႉၼိုင်ႈၼႆႉ ႁွင်ႉဝႃႈ ၸဵဝ်ယီႇ ပဵၼ်ၸွမ်ပွင်သိုၵ်းမိူၼ်ၵၼ် ၸဵဝ်ယီႇ။ ၵေႃႉၼိုင်ႈႁွင်ႉဝႃႈ ၶူင်ပဵင်ႇ၊ ၵေႃႉၼိုင်ႈႁွင်ႉဝႃႈ သူႇမႃႇဢီႇ။ ၵမ်းၼႆႉ ၵူၼ်းၶႅၼ်ႇ ၵူၼ်းၵျႃႉ ၵူၼ်းၶႅမ်ႉၼႆႉ ၵိူတ်ႇမႃးမိူဝ်ႈလဵဝ်ၵၼ် သၢမ်ၵေႃႉၼႆႉ ၶဝ်ပဵၼ်ၸွမ်ပွင်သိုၵ်းတင်းသၢမ်ၵေႃႉ။ ၶဝ်ပဵၼ်ၸွမ်ပွင်သိုၵ်းတင်းသၢမ်ၵေႃႉ။ ၵူၺ်းၵႃႈ ပေႃးႁဝ်းမႃးတူၺ်း ၼႂ်းၵူၼ်းသၢမ်ၵေႃႉၼႆႉ ပိင်ႇၺႃႇၶႅမ်ႉလိူဝ်ပိူၼ်ႈ ဢၼ်ၼႆႉလႆႈပဵၼ် ၶူင်ပဵင်ႇ ၶႅမ်ႉလိူဝ်ပိူၼ်ႈ၊ ပိင်ႇၺႃႇၶႅမ်ႉလိူဝ်ပိူၼ်ႈ။ ၵူၺ်းၵႃႈ ၸဵဝ်ယီႇလူး ဢမ်ႇၶႅမ်ႉႁႃႉၼႆ ၶႅမ်ႉဢေႃႈ။ ၸဵဝ်ယီႇသမ်ႉ ပဵၼ်ၵူၼ်းၸႂ်ၵႅပ်ႈ၊ ပဵၼ်ၵူၼ်းၸႂ်ၵႅပ်ႈ။ ပေႃးဝႃႈ တိူဝ်ႉၸႂ်ဢဝ်ၼႆ ပေႃးဝႃႈ ဢၼ်လႂ်တီႈဢမ်ႇမႅၼ်ႈၸႂ် ပေႃးဢမ်ႇမႅၼ်ႈၸႂ်ဢဝ်ၵေႃႈ ႁဵတ်းႁႂ်ႈတူဝ်ၸဝ်ႈၵဝ်ႇၼႆႉ သမ်ႉပေႃး ဢႆဢွၵ်ႇလိူတ်ႈ ႁၵ်းဢွၵ်ႇလိူတ်ႈ ယွၼ်ႉတေႃးသႁႅင်းၼႃႇ။ ဢၼ်ၼႆႉၵေႃႈ ဢသၢၵ်ႈဢမ်ႇယၢဝ်း။ သမ်ႉ ၶူင်ပဵင်ႇၼႆႉ ပိင်ႇၺႃႇၵေႃႈၶႅမ်ႉ တၢင်းႁူႉၵေႃႈၶႅမ်ႉ ႁဵတ်းၵၢၼ်ၵေႃႈၶႅမ်ႉ ႁဵတ်းသင်လႄႈ ဢသၢၵ်ႈဢမ်ႇယၢဝ်းၼႆႉ ၵွပ်ႈပိူဝ်ႈ ႁဵတ်းၵၢၼ်ၼမ်ပူၼ်ႉၼႃႇ၊ ႁဵတ်းၵၢၼ်ၼႆႉ ႁဵတ်းၼမ်ပူၼ်ႉၼႃႇ၊ ဢမ်ႇလိုဝ်ႈဢမ်ႇသဝ်း ဢမ်ႇလပ်းဢမ်ႇၼွၼ်း ဢမ်ႇၵိၼ်ဢမ်ႇယမ်ႉ။ ပေႃးၸိူင်ႉၼႆ ၵူၼ်းႁဝ်းၼႆႉ မီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ပဵၼ်ထၢတ်ႈသီႇပႃးဝႆႉၼႃႇ။ ပေႃးႁဝ်းဢမ်ႇလုမ်းလႃး ၵေႃႈ ထၢတ်ႈဢၼ်လႂ်လူႉၵႂႃႇၼႆၵေႃႈ မၼ်းၵေႃႈ ထၢတ်ႈသီႇပႃးၼႆႉ မၼ်းတေလူႉၵႂႃႇ။ ပေႃးဢၼ်လႂ်လူႉၵႂႃႇ သမ်ႉပေႃးဝႃႈႁဝ်း ပဵၼ်သင်ၵေႃႈ ပေႃးဝႃႈမၼ်းလူႉၵႂႃႇဢၼ်ၼႆၵေႃႈ မၼ်းမီးတၢင်းယုပ်ႈယွမ်းပၢႆးယူႇလီ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်မီးတၢင်းႁူႉၼႆႉ လူဝ်ႇလႆႈမေႃဝႆႉၸႂ်၊ လူဝ်ႇလႆႈမေႃထိင်းၸႂ်၊ လူဝ်ႇလႆႈမေႃယူႇ ႁႂ်ႈဢႃႇယုယိုၼ်းယၢဝ်း လႄႈ ပၢႆးယူႇလီၶႅမ်ႉ။ ၵူၼ်းၵေႃႉလႂ်မေႃယူႇ မေႃသဝ်း မေႃယူႇမေႃၵိၼ် မီးဢႃႇယုယိုၼ်းယၢဝ်း ၵေႃႉၼၼ်ႉမီးတိုဝ်ႉတၢင်း တေပဵၼ်ၽူႈဢွင်ႇပေႉ လႄႈ ပဵၼ်ၽူႈလႆႈႁပ်ႉၽွၼ်းလီ လႆႈၶၢမ်ႇတၢင်း ၵူၼ်းတင်းၼမ်ယုၵ်ႉယွင်ႈ လႆႈႁပ်ႉၼမ်ႉၸႂ်မဵတ်ႉတႃႇ ၵူၼ်းတင်းၼမ်ယုၵ်ႉယွင်ႈလႆႈ။ ၵျႃႉတၢၼ်ႇႁိုဝ်ၵေႃႈယဝ်ႉ ပိင်ႇၺႃႇၶႅမ်ႉတၢၼ်ႇႁိုဝ်ၵေႃႈယဝ်ႉ ပေႃးႁဝ်းဢမ်ႇမေႃဝႆႉၸႂ် ပေႃးဢသၢၵ်ႈသဵင်ႈၵႂႃႇယဝ်ႉ ၽႅၼ်ႇလိၼ်ၵေႃႈဢဝ်ဢမ်ႇလႆႈ၊ ငိုၼ်းၶမ်းၵေႃႈဢဝ်ဢမ်ႇလႆႈ၊ ၵူႈပိူင်ပိူင် မၼ်းဢဝ်ဢမ်ႇလႆႈ။ ၵူၺ်းၵႃႈ သမ်ႉမီးထႅင်ႈၵေႃႉ သူႇမႃႇဢီႇ ၵူၼ်းၵေႃႉၼႆႉ ပိင်ႇၺႃႇ ပိူၼ်ႈႁွင်ႉဝႃႈ မိူၼ်ဢၢႆႈၸွၵ်ႇၸၢင်ႈပႅတ်ႉၼၼ်ႉၶႃႈ၊ မိူၼ်ဢၢႆႈၸွၵ်ႇၸၢင်ႈပႅတ်ႉ။ ပေႃးၵႂၢမ်းတီႈၼႆႈတႄႉ ပိူၼ်ႈႁွင်ႉဝႃႈ မႃၸိင်ႉၸွၵ်ႇၼႃႇ၊ မႃၸိင်ႉၸွၵ်ႇ မႃၸိင်ႉၸွၵ်ႇ ဢၼ်ယူႇၼႂ်းထိူၼ်ႇၼႃႇ မၼ်းမိူၼ်မႃၸိင်ႉၸွၵ်ႇ မၼ်းႁဵတ်းၵူႈမဵဝ်း။ ၵူၺ်းၵႃႈ မၼ်းသမ်ႉပဵၼ်ၵူၼ်းတီႈ ယိူၼ်ႉၵၼ်ႈလႆႈလီ မေႃႁၵ်ႉသၢႆၸႂ် မေႃႁၵ်ႉပၢႆးယူႇလီ ဢႃႇယုယၢဝ်းလိူဝ်ပိူၼ်ႈ ဢႃႇယုယိုၼ်းလိူဝ်ပိူၼ်ႈ။ ပေႃးမီးဢႃႇယုဝႆႉၼႂ်းမိုဝ်းၼႆႉ ၶႂ်ႈႁဵတ်းသင်ၵေႃႈႁဵတ်းလႆႈ။ ပေႃးဢႃႇယုဢမ်ႇမီးယဝ်ႉၼႆၼႆႉ ၶႂ်ႈႁဵတ်းသင်ၵေႃႈဢမ်ႇႁဵတ်းလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၵူႈၵေႃႉ ဢမ်ႇဝႃႈၽႂ်ၼေႃႈ ၵေႃႉလႂ်လႄႈ ၶႂ်ႈပဵၼ်ၵူၼ်းဢွင်ႇမၢၼ်ၵႂႃႇတၢင်းၼႃႈ ဢမ်ႇဝႃႈၵၢၼ်ၵႃႉၶၢႆ ၵၢၼ်ႁႃငိုၼ်း ၵၢၼ်ၽုၵ်ႇသွမ်ႈ ၵၢၼ်လဵင်ႉမူလဵင်ႉၵႆႇ ၵၢၼ်မၢၵ်ႈမီး ၵၢၼ်ငၢၼ်းၵူႈလွင်ႈ ပေႃးႁဝ်းၶႂ်ႈပဵၼ်ၵူၼ်းဢွင်ႇမၢၼ် ၵေႃႈ ပေႃးဢဝ်ၵႂၢမ်းသွၼ်ၼႂ်းသၢမ်ၸုမ်းဝႃႈၼႆႉ လူဝ်ႇလႆႈမေႃယူႇမေႃၵိၼ် ႁႂ်ႈမီးဢႃႇယုယိုၼ်းယၢဝ်းလႆႈ ႁႂ်ႈမီးပၢႆးယူႇလီၶႅမ်ႉ။ ပေႃးၸိူင်ႉၼႆ ဝၼ်းၼိုင်ႈမႃး ၸဝ်ႈၵဝ်ႇတေပဵၼ်ၽူႈဢွင်ႇမၢၼ် ဢၼ်ၼႃႈၵၢၼ်ၸဝ်ႈၵဝ်ႇၶႂ်ႈႁဵတ်းၵေႃႈ ဢွင်ႇမႅင်ႇ ထိုင်တီႈ ထိုင်ယွတ်ႈ ထိုင်ႁွတ်ႈ ထိုင်ပၢႆလႆႈၶႃႈ။ ဢမ်ႇႁၼ်ၵၼ်ႁိုင်ၵေႃႈ မိူဝ်ႈၼႆႉဢုပ်ႇၵၼ်ၸိူင်ႉၼႆၵႃႈၼေႃႈ။ ၵေႃႈဢမ်ႇလႆႈႁၼ်ၵၼ်ႁိုင် မိူဝ်ႈၼႆႉမႃးတွင်ႈတၵ်ႉၵၼ်ၵႃႈၼႆႉၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၽူႈထွမ်ႇငိၼ်းတင်းသဵင်ႈၶႃႈၼေႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။